တႃႉၵွၼ်း ၽိူဝ်ႇၼွၼ်းတႃႉၼင်ႈၼႆႉ ၽိူဝ်ႇၼင်ႈဢဝ် ၽိူဝ်ႇတိဝ်ႈတႃႉၵွၼ်းၼႆႉႁိုဝ် ပေႃးဝႃႈ ၵမ်း ၽိူဝ်ႇၵွၼ်းတႃႉႁၢပ်ႇၼႆႉႁိုဝ် ၽိူဝ်ႇဢဝ် ၽိူဝ်ႇယၢပ်ႇတႃႉတၢႆၼႆႉၼႃႇ ပေႃးဝႃႈ ပေႃးဢဝ်ၽူဝ်ယၢႆပိူၼ်ႈ မႃးႁူႉၵၼ်ႁိူၼ်းၵၼ်ယေးၼမ်ၼႃႇလူး။ ဝူဝ်းမႃး မႃးဢမ်ႇတဝ်ႈယၢပ်ႇၼႃႇ ဢဝ်ဢိူဝ်ႈ ၶႂ်ႈလႆႈဢေႇၵၼ်ႇတႃႇမွင်ၵျေႃႇၵေႃႈ ပွင်တၢၼ်ႇသင်ႇတေႃႇတီႈမႂ်း ၶိုဝ်းႁၵ်ႉၵၼ်ယူႇႁႃႉ။ တၢင်းႁၵ်ႉတႄႉၵေႃႈ ဝႆႉသေၼၼ်ႉၶႃႈ၊ မီးတႃႁဵတ်းႁႂ်ႈႁၼ်ၵူၺ်းၵေႃႈၶႃႈ ပေႃႈဢိူၺ်း၊ တႃဢုပ်ႇတႃၵဝ်းလႆႈ သမ်ႉပေႃးပႆၶိုၼ်းၸူႉၶိုၼ်းၸူႉတႄႉၵေႃႈ ဢမ်ႇမီးၵေႃႈၶႃႈ။ ဢမ်ႇမီးၼင်ႇႁိုဝ်တေမီးဢိူဝ်ႈ၊ မၢၵ်ႇၼဝ်ႈၵေႃႈ ၼွၼ်လူႇၸီႉဢိူဝ်ႈ၊ ၵႂၢမ်းဢမ်ႇမီးၵေႃႈ လူဝ်ႇလႆႈလၢတ်ႈႁႃဢိူဝ်ႈ။ ၵူၼ်းႁဝ်းၼႆႉ လွင်ႈႁၵ်ႉၵၼ်ၼႆႉ မီးတီႈမၢၵ်ႇတႃဢၼ်တၢင်းဢႃႈမႂ်း။ ၸင်ႇႁဵတ်းႁိုဝ် ပေႃးမၢၵ်ႇတႃၵႂႃႇယဝ်ႉ သူပ်းၽမ်ပတ်ႉဢိူဝ်ႈ၊ ပေႃးမၢၵ်ႇတႃဝတ်ႉယဝ်ႉ သူပ်းသမ်ႉၸွႆးဢိူဝ်ႈ၊ ပေႃးလႆႈၸႂ်ႉမၢၵ်ႇတႃၵွႆးၵေႃႈ ဢမ်ႇပဵၼ်လွင်ႈၵဝ်ႇ။ သူပ်းႁဝ်းၵေႃႈ လူဝ်ႇလႆႈယွင်ႈၸွမ်းသၽႃႇဝၼၼ်ႉၼႃႇ။ ပေႃးဝႃႈတႃႁဝ်းမီးယဝ်ႉ မႂ်းဝႃႈၸႂ်ႈႁိုဝ်။ ပေႃးတႃတူၺ်းလၢႆလၢႆၶႃႈ ပေႃးတၢႆၵေႃႈ ၽႂ်လႆႈႁတ်းဢုပ်ႇႁဝ်းလႃႇ မႂ်းဝႃႈ။ မိူဝ်ႈလဵဝ်ၼႆႉတႄႉ ဢဝ်သူပ်းႁဝ်းလၢတ်ႈတေႃႇပိူၼ်ႈ တၢၼ်ႇလႂ်ၵေႃႈလႆႈဢိူဝ်ႈ၊ ပေႃးမၢၵ်ႇတႃႁဝ်းဝႃႈ သမ်ႉၸွမ်းၵူၼ်းၸၢႆးဢိတ်းၵေႃႈ ပိူၼ်ႈသမ်ႉၶႂ်ႈႁတ်းဢုပ်ႇၵေႃႈဢိူဝ်ႈ။ မၼ်းၵႆႉမႃးၸွႆႈၵၢၼ်ႁိူၼ်းႁဝ်း ၵႅမ်ႇၸႂ်ႁႃႉ ဢၢႆႈၼႆႉဢႃႈ။ မႃး ၵူႈဝၼ်းယဝ်ႉလႃႈ ၽေးၵေးၸူး ၸဝ်ႈငၢမ်းမေႃပီႇတႃႇ ဢၼ်မႃးၵႆႉၸွႆႈသူၼ်မွၵ်ႇသူၼ်ဢွႆႈၸိူဝ်းၼႆႉ ပဵၼ်ပီႈတုၵ်ႉၶ ပဵၼ်ပီႈ ဢေႇၵၼ်ႇတမွင်ၵျေႃႇလႄႈ တေၼႃႇဝႃႈ ၶီႇၶျႃႇႁိုဝ်ၸၢင်ႈ ၸိုင်လွႆ မၢင်ပွၵ်ႈၵေႃႈ ၸွႆႈၶၢႆၽၵ်းၼွႆႉ မၢင်ပွၵ်ႈၼႆႉၵေႃႈ ပၢႆၸွႆႈၶၢႆထႅင်ႈၽၵ်းၼွႆႉ ဢၼ်ၵႆႉမႃးၸွႆႈမိၼ်ၵေႃႉလဵဝ် မီးထႅင်ႈမၼ်းၵေႃႉလဵဝ်ၵွႆး ဢၼ်ၵႆႉမႃးၸွႆႈမၼ်းသမ်ႉ မီးၵေႃႉလဵဝ်ၵွႆး။ ပေႃးမီးမၼ်းၵွႆးၵေႃႈ လၢတ်ႈႁႃၵၼ်လွႆးလွႆး မႃး 3 ဝၼ်း 4 ဝၼ်း ႁႂ်ႈႁူႉ။ ၸူႉၼႆႉ ဢမ်ႇလူဝ်ႇၸူႉၵၼ်ႁိုင်မႃးႁူႉ။ ပေႃးၸူႉၵၼ်ႁိုင်ၼႆ မၼ်းသႃႇၼႃႇ၊ ပေႃးၸူႉဢၼ်တေႃႇပေႃးမႃးၼႆ မၼ်းလႆႈသႂ်ႇ မီးသီႇယၢင်ႇ မၼ်းလႆႈ လႆႈ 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 ယႃႇပေၸူႉႁိုင်ၵမ်း။ ဢေႇၵၼ်ႇတမွင်ၸေႃႇ သမ်ႉပဵၵ်ႉမႃးလႄႈၵေႃႈ ပေႃးမႃးပေႃးၼႆတႄႉ မႃးၸွႆႈၵၼ်ၼေႃႈ။ ပေႃးတေမိူဝ်းမႃးၵေႃႈမိူဝ်း ပီႈၵၼ်ႇတမွင်ၸေႃႇ ပီႈၵၼ်ႇတမွင်ၸေႃႇ ဢဝ်ငိုၼ်းၼႄၶႃႈလႄႈ ဢဝ်ငိုၼ်းၼႄၶႃႈလႄႈ။ ဢေႃႈ ပီႈဢမ်ႇဢဝ် ပီႈဢမ်ႇဢဝ် ပီႈမႃးၸွႆႈလၢႆလၢႆၵွႆးလူင်။ ႁဝ်းၶႃႈဢၢႆသူၸဝ်ႈယဝ်ႉ ဝၼ်းလႂ်ၵေႃႈမႃးၸွႆႈလႄႈ ဢမ်ႇဢဝ်ငိုၼ်း။ ဝၼ်းလႂ်ၸွႆႈမႃးၸႂ်ႈ ၸွႆႈႁႂ်ႈလႆႈမိူဝ်းၶိုၼ်းၼႆႉ ဢထၢင်ႇမၢင်ႇၵိူဝ်းပီႈႁဝ်းၶဝ် ၶႂ်ႈလႆႈႁၢင်ႈလႆႈမိူဝ်းၶႃႈလႃႇ၊ ၶႂ်ႈလႆႈၶမ်းႁႃႉတေႃႈ၊ ၶႂ်ႈလႆႈသႅင်ႁႃႉတေႃႈ၊ ၶႂ်ႈလႆႈဝူဝ်း ၶႂ်ႈလႆႈၵႂၢႆးဢႃႈ၊ ၶႂ်ႈလႆႈၸိူင်ႉႁိုဝ်ၶႃႈလႃႇ။ ဢၼ်ၶႃႈ ဢၼ်ၵၢင်ၸႂ်ပီႈႁဝ်းၶဝ် ၶႂ်ႈလႆႈၼၼ်ႉ လၢတ်ႈပၼ်ၼွင်ႉယိင်းလူး။ တုၵ်ႉတႃႇပေႃးပၼ်ငိုၼ်းၼႆ ၸိုင်ဢဝ်ႁႂ်ႈပွၵ်ႈ။ ဢေႃႈ ၸႂ်ႈတႄႉၸႂ်ႈဢေႃႈၼွင်ႉ။ ပေႃးၼွင်ႉလၢတ်ႈမႃးၸိူင်ႉၼၼ်တႄႉ ပီႈႁူႉဢေႃႈ။ ၶႂ်ႈလႆႈၼၼ်ႉ ၶႂ်ႈလႆႈၼႆႉ ၶႂ်ႈလႆႈၼႃႈၵေႃႈ ပီႈဢမ်ႇဝႃႈ၊ ၶႂ်ႈလႆႈၼၼ်ႉၼႃႈၵေႃႈ ပီႈဢမ်ႇဝႃႈ။ သင်ၸိူဝ်ႉသင်ဝႃႈ ၸၢင်ႈပဵၼ်ၽီဝၢင်ႇၵွၼ်းၽူၼ် ဝၢင်ႇလႅတ်ႇၵႅတ်ႇဢဝ်လႆႈလႆႈတႄႉ ၶႂ်ႈလႆႈၵွၼ်ႇၸၵ်းၵွၼ်ႇသွၼ်ႉတေႃႇၼႃႈၵမ်းလဵဝ် ႁဝ်းၼႆႉ။ ထႃႇၼတႄႉ ၸဝ်ႈဝႃႈၶႃႈၼႃႈ၊ ၶႂ်ႈလႆႈၸိုင် လၢတ်ႈတဵမ်လႆႈၶႃႈလႃႈ၊ ၶႂ်ႈလႆႈယူႇၼႂ်းၸႂ် တွင်ႈၽႂ်ၸွမ်းႁူႉဢေႃႈ။ ၼႆလႄႈ ၶႂ်ႈလႆႈယူႇတီႈမိူဝ်ႈဝႃးမိူဝ်ႈသိုၼ်း ပၼ်ငိုၼ်းသမ်ႉပေႃးဢမ်ႇဢဝ် ပီႈႁဝ်းၶဝ်ၼႆႉ ဝႆႉၸႂ်လိုၵ်ႉၼႃႇၶႃႈလူး။ ႁဝ်းၶႃႈတႄႉ တၢင်းႁူႉတၼ်းတၢင်းႁၼ်ၵေႇၶႃႈလႄႈ ၵေႃႈယူႇလူၺ်ႈသရေႇ ၵိၼ်လူၺ်ႈသရေႇ ပေႃးပီႈဢမ်ႇၵဝ်ႇဢၼ်တၢင်းတွင်ႇၼႃႈ ၸၢင်ႈၸွမ်းပီႈၶႃႈဢေႃႈ။ သတႄႉၸႂ်ၼႃႇ ဢႃႇၼႃႇသူလူး။ သူၼႆႉတႄႉ ႁဝ်းပီႈၵေႃႈ ပိူၼ်ႈဢမ်ႇႁပ်ႉမၢၵ်ႇႁၼ် မေႃႈၽၵ်းတူ ပေႃးသွတ်ႇသေလႄႈ ႁိူၼ်းပဵၼ်ၼင်ႇၶႅမ်ႉၶႅမ်ႉၼႃႇလႄႈ ႁဝ်းလႆႈမႃးဝူၼ်ႉတူၺ်း ႁဝ်းလႆႈၵူၼ်းၽၢၼ်လၢၼ် ၵူၼ်းၵေႃႉႁိူတ်ႇပွတ်းၽၵ်းၵႅပ်ႈ ဢၼ်ၵေႃႈလႆႈယုမ်ႇလႅပ်ႈလႆႈၵၼ် ႁႂ်ႈမႃးလၢတ်ႈတေႃႇသူ။ သူၸဝ်ႈပဵၼ်ၶႂ်ႈလႆႈဝႃႈ ၶႂ်ႈလႆႈ။ ပေႃးၶႂ်ႈလႆႈၵေႃႈ မႃးထၢမ်ၼေႃႈ၊ ႁိူၼ်းၵူၼ်းၵေႃႈ ၵူၼ်းၶိုၼ်ႈၼေႃႈ၊ လဵင်ႉၵူၼ်းဝႆႉပၼ်ၵူၼ်း ၼင်ႇပီႈၸၢင်ႈပဵၼ်မႃးထၢမ်ႁဝ်းၶႃႈလႄႈ။ ၸႃႉ ပေႃးၼၼ် ယဝ်ႉ ၵမ်းၼႆႉ ပေႃးဝႃႈၶမ်ႈမႃးၼႆၵေႃႈ မၼ်းတွင်ႈၸႂ်ႉဢူးမႃးထၢမ်လႄႈ ဢေႇၵၼ်ႇတမွင်ႇၸေႃႇၼႆႉမႃး။ ပေႃႈ ၶႃႈလုၵ်ႈႁဝ်းၶဝ် တေမိူဝ်းယူႇလူၺ်ႈၶိင်းသထေးၵူၺ်းၵႃႈ မၼ်းတေယိမ်ႇလီၼေႃႈၼၼ်ႉ မိူဝ်းထၢမ်တူၺ်း တေလႆႈဢမ်ႇလႆႈ မိူဝ်းထၢမ်တူၺ်း ပေႃႈၶွႆၵမ်းၶႃႈလူး။ ၼၢင်းႁႅင်ဢိူၺ်း လုၵ်ႈယိင်း လုၵ်ႈယိင်းၵေႃႉလႂ်ၼၼ်ႉၼႃႇ ၼၢင်းႁႅင်ၼၼ်ႉၼႃႇ လုၵ်ႈယိင်းၽႂ်။ လုၵ်ႈယိင်းၶိင်းသထေး ပေႃႈမၢႆႈၶႃႈၼႆႉ။ လၢတ်ႈယၢပ်ႇၼႃႇယူဝ်ႉ ငၢႆႈယူဝ်ႉ။ လၢတ်ႈငၢႆႈၶႃႈ မၼ်းပဵၼ် ၸိုဝ်ႈၼၢင်းႁႅင်ၵႃႈဢေႈ။ မႄႈဝႃႈတီႈၶႃႈဝႃႈ။ ႁႃး ႁၢင်ႈလီဝႆႉႁိုဝ်။ ပေႃးႁၵ်ႉၵေႃႈ ႁၢင်ႈလီၶႃႈယဝ်ႉ။ မိူဝ်းထၢမ်မၼ်းၶႃႈ ပေႃႈ။ ဢူႈၶဝ်ၵေႃႈ ၸူၵ်းပီႈၼွင်ႉၼႂ်းဝၢၼ်ႈ ပွၵ်ႉတၢင်းဢွၵ်ႇ ၵူၼ်းသွင်ၵူၼ်းသၢမ် မိူဝ်ႈမႆႈ ပတ်ႉတူဝ်မိူဝ်းယွင်ႈ ပေႃးမိူဝ်းၶိင်းသထေးယွင်ႈ။ ၶဝ်ႈမႃးႁႃလႃႈ ၶဝ်ႈမႃးႁႃလႃႈ ၶဝ်ႈမႃးႁႃလႃႈ။ တွၼ်ႈမႃးပွၵ်ႈဢေႈ။ ဢေႃႈ တွၼ်ႈမႃးလႄႈႁႆႈဢႃႈ၊ တွၼ်ႈမႃးလႄႈ မႃးလႄႈ တူၵ်းၸႂ်ႁႆႈၼေႃႈ။ ဢၼ်တူၵ်းၸႂ်တႄႉ ဢမ်ႇတူၵ်းၸႂ်ၵေႃႈ ၵူၼ်းထဝ်ႈၼႆႉတႄႉ ၽၼ်တိုၼ်းမၼ်းလူး။ ၵူၺ်းၵႃႈ ႁဵတ်းလႄႈမႃးဝႃႈၼႆၵႂႃႇ။ ဢေႃႈ ႁဵတ်းသင်ၶႃႈ။ ၵွပ်ႈပိူဝ်ႈၶမ်ႈၼႆႉ ႁဝ်းၶႃႈမႃးလၢတ်ႈၵႂၢမ်းမၼ်းၶႃႈယဝ်ႉ။ မႃးလၢတ်ႈၵႂၢမ်းၸိူင်ႉႁိုဝ်။ ဢေႃႈ မႃးလၢတ်ႈထၢမ်ၸိူင်ႉၵေႃႈ တေလၢတ်ႈၸိူင်ႉၼၼ်ၶႃႈဢေႃႈ။ ႁဝ်းၵေႃႈထၢမ်ၵူႈမဵဝ်း တေလၢတ်ႈၸိူင်ႉႁိုဝ်ၵွႆးၵွႆးလႃႇ။ ၶၼၢတ်ႈၸိုဝ်ႈၵေႃႈ ပၼ်ၼႃႈၶၢင်ႉလၢတ်ႈယူႇလူး ၸၢင်ႈပဵၼ်သင် ၼွင်ႉလွႆၶဝ်ဢိူၺ်း ယူႇပွၵ်ႉလႂ်ဝၢၼ်ႈလႂ်ၼႆႉ။ ဝၢၼ်ႈလဵဝ်တႄႉ ဝၢၼ်ႈလဵဝ်ၵၼ်ၵေႃႈ မၼ်းသူၼ်ၵၼ်လႄႈ မၼ်းဢၢပ်ႈၵႆၵၼ်ၼႃႇၶႃႈ။ ႁဝ်းၶႃႈယူႇပွၵ်ႉတၢင်းဢွၵ်ႇၶႃႈၼႆႉၶႃႈ။ ဢေႃႈ ၶႂ်ႈလၢတ်ႈၸိူင်ႉၶႃႈလႃႇ ၶႂ်ႈလၢတ်ႈၼႆႉ။ ဢေႃႈ ၵိၼ်ဢဝ်ၶႃႈ ၶဝ်ႈၶမ်ႈၼႆႉၶႃႈၼေႃႈ။ ၵိၼ်ယဝ်ႉယဝ်ႉ။ ဢေႃႈ ၵိၼ်ၽၵ်းႁၢင်ႈ။ ၵိၼ်ၽၵ်း ၼႂ်းသူၼ်ႁဝ်းၸိူင်ႉၼႆၶႃႈ။ သမ်ႉပေႃးဢမ်ႇၸၢင်ႈလၢတ်ႈမၼ်းၶႃႈယဝ်ႉ ၽၵ်းတႄႉမီးယူႇၵူႈမဵဝ်းၶႃႈယဝ်ႉ ၵွပ်ႈၸႂ်ၼႂ်းဝူဝ်းၼႂ်းၵႂၢႆးၶႃႈၼေႃႈ။ ပဵၼ်ၽၵ်းတီႈၼၢင်းၶဵဝ်ၵေႃႈ ဢဝ်ၶႃႈယဝ်ႉ။ ဢေႃႈ ၽၵ်းယိူင်ႈၼၢင်းၶဵဝ်ၼႆႉတႄႉ ဢၼ်ၸဝ်ႈလုင်းႁဝ်းၶဝ်ၵိၼ်ၼႆႉၼၼ်ႉ ဢဝ်ၶဝ်ၵိၼ်ၼၼ်ႉတႄႉ မီးဢၼ်ၵိုတ်းဢၼ်ၵႅၼ်ႇ ၸမ်ႁူဝ်ၸၵ်းဝၢၼ်ၼႆႉ ဢီႈလီဢီႈၶႃႈ။ ၵိၼ်သဵင်ႈဢဝ်ၶႃႈ။ ၼၢင်း လွင်ႈမီးၼႂ်းမေႃႈဢူဝ်း ပီႈလွႆၼွင်ႉလွႆၶဝ် ပႆႇၵိၼ်ၶဝ်ႈမႃးတႄႉယဝ်ႉ။ ဢေႃႈ ပေႃႈဢိူၺ်း ပေႃႈ ၽၵ်းယိူင်ႈၼၢင်းၶဵဝ်ဝႃႈၼႆတႄႉ ပိူၼ်ႈလူႇလၢႆယွတ်ႈ ပိူၼ်ႈယူႇလွတ်ႈလဵဝ်ၵူၺ်း ပေႃႈဢိူၺ်း ပေႃႈ။ ၸိုင်ပေႃးသမ်ႉၵႂႃႇထၢင်ႇ ၽၵ်းၵိုတ်းၽၵ်းၵႅၼ်ႇ ၽၵ်းၵိုတ်းၼႂ်းဝၢၼ်ႈ ၸင်ႇမီးလွင်ႈႁၢင်ႈ ပေႃႈဢိူၺ်း။ ႁႃး ႁဵတ်းၼၼ်ႁႃႉၼႆယဝ်ႉ။ မၼ်းႁဵတ်းၼႆၶႃႈ ၸဝ်ႈဢဝ်ၶဝ်ၶႂ်ႈႁူႉ။ ၼိူဝ်ႉတမ်တဝ်ႈၵဝ်ၵၼ် ငဝ်ႈမိူဝ်ႈထိူဝ်ႈၼေႃႈ မဵဝ်းၼႆႉ။ ဢၵျွင်းယၢင်းငိူဝ်ႈမိူဝ်ႈထဝ်ႈလႄႈ မၼ်းၸႂ်ႈၽၵ်းၵပ်းၶဝ်ႈဢဝ်လူးၼေႃႈ။ ၸႂ်ႈတႄႉ ၸႂ်ႈတႄႉ။ ဢေႃႈ လုၵ်ႈၸၢႆးသူၸဝ်ႈၵေႃႉလႂ်တႄႉ။ ဢေႃႈ ဢေႇၵၼ်ႇတမွင်ႇၵျေႃႇႁႃႉ လုၵ်ႈၸၢႆးၶႃႈၶဝ်ၼႆႉတႄႉ။ ဢေႃႈ ဢၢႆႈၵႆႉမႃးလႄႇႁဝ်းႁႃႉ။ ၸႂ်ႈဢေႃႈ။ ဢီႇၼၢင်းဝႃႈ ၵွႆးၵႃႈ ပေႃးလႆႈၶိုၼ်ႈပႂ်ႉလႄႈ ၶႃႈဢမ်ႇၸၢင်ႈၸႂ်ႉၵိၼ်ၽႂ် ပေႃးလႆႈၶိုၼ်ႈၶူၺ်တႄႉလႆႈဝႆႉႁၼ်ၼႃႇ။ ဢဝ်ႁိုဝ်ၼႃႇ။ ဢေႃႈ ၸၢင်ႈပဵၼ်ၶႃႈ ပေႃႈ ပေႃႈ။ ဢဝ်ပေႃႈဝႃႈ ဢေႃႈ ပေႃးပေႃႈပၼ်ၵေႃႈ တေဢဝ်၊ ပေႃးပေႃႈဢမ်ႇပၼ်ၵေႃႈ ႁိုဝ်ဢဝ်ၶႃႈ။ ပၼ်ဢိူဝ်ႈ ပၼ်ဢိူဝ်ႈ။ ဢမ်ႇပၼ်ၼႆ ဢိူဝ်ႈ ၸႂ်လၢႆးမၼ်းၼႃႇ။ ၵူၼ်းၸၢႆးၵေႃႈ ၵႆႉမႃး မႃးၵေႃႈ ၵႆႉႁၼ်။ ပေႃးၵႂႃႇဢမ်ႇပၼ်ၼႆတႄႉ ယၢပ်ႇဢိူဝ်ႈ၊ ပေႃးၵႂႃႇဢမ်ႇၸွမ်းႁၼ် ၵမ်ၶႅၼ်းယၢပ်ႇ။ မၼ်းႁူႉ သၢပ်ႇႁဵၼ်းၼႆႉ သၢပ်ႇၵႆႇၼႆႉတႄႉ ဢၵျူဝ်းတီႈႁႆႈမိူဝ်ႈလႂ်ဝႃႈၼၼ်ႉ ၶဝ်ဢမ်ႇၸွမ်းႁူႉသၽေႃးမၼ်း ယၢပ်ႇဢိူဝ်ႈမႃး။ တၢင်းထုင်းပိူၼ်ႈဝႃႈလူး ၵူၼ်းၸၢႆးမီးမေးၼွၼ်းၵွတ်ႇမွၼ်ႁူဝ် မီးယိင်းမီးၽူဝ်ၼွၼ်းၵွတ်ႇၽႃႈႁူမ်ႇဝႃႈ။ ဢၵျွင်းလင်မၼ်း တေၵႂႃႇၵုမ်ႇၵႃႈလႂ်လႄႈ ၵႂႃႇဢမ်ႇၸွမ်းႁူႉ ပၼ်ဢိူဝ်ႈ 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 ပၼ်ဢိူဝ်ႈ။ ပၼ်ဢိူဝ်ႈ ဢူဝ်ႈ ပၼ်ဢိူဝ်ႈ ဢူဝ်ႈ။ ၵဝ်ၵူဝ်လင်မႃးတၼ်းၵူဝ်မၼ်းလႆႈမူတ်းဢိူဝ်ႈ။ ပၼ်ၵမ်းလဵဝ်ယဝ်ႉ။ ၶိုၼ်းၶူၺ်ၶႃႈ ၶိုၼ်းၶူၺ်ၶႃႈ။ ဢေႃႈ ၶိုၼ်းၶူၺ်ၵေႃႈလဵဝ်ႁၼ်ႉၼႃႇ။ ၵူၺ်းၵႃႈ တႃႇယိူၼ်ႉတႃႇယွၼ်းၼႆႉတႄႉ မီးငိုၼ်းၼင်ႇမီးၶမ်းမၢင်ဝႆႉႁႃႉ။ ႁဝ်းၶႃႈၼႆႉ ၶဝ်ႈႁူမ်ႇပွတ်းၶႃႈလူး ပွတ်းတႄႉ ဢမ်ႇၸႂ်ႈၶႃႈ မၼ်းတိုၼ်းပေႃးမီးႁႃႉ။ ဢေႃႈ ၼႆႉတႄႉ ဢမ်ႇယၢပ်ႇႁၢင်ႈၶႃႈ သွၼ်ႁၵ်ႉသွၼ်ပႅင်းၵူၺ်း။ မီးၶူဝ်းၵေႃႈ ဢဝ်တူဝ်မႃးလၢႆၵေႃႈ ႁဝ်းၶႃႈၼိုင်ႈဢဝ်လႆႈႁႃႉ။ မိူဝ်ႈၽုၵ်ႈမႃးယူႇတူၺ်းႁဝ်း ႁဝ်းၶႃႈယိင်ႈဝၼ်းလီယူႇၶႃႈၼႃႇ။ ဢေႃႈ လူဝ်ႇႁဵတ်းၼႆဝႆႉႁႃႉ မၼ်းပေႃးလူဝ်ႇၵဝ်းၼမ်ၶႃႈ။ ဢေႃႈ ႁဵတ်းၼႆႁႃႉၼေႃႈ။ ဢေႃႈ မိူဝ်းႁႃႉ မိူဝ်းႁႃႉ ပေႃးလႆႈၵေႃႈၼေႃႈ။ ဢေႃႈ မိူဝ်းလွႆးလွႆးႁႃႉ။ မႃးယဝ်ႉ ၵမ်းၼႆႉ ၶိင်းထဝၢၼ်တၢင်းဢွၵ်ႇၵေႃႈ မေႃမွၵ်ႇပၼ်လုၵ်ႈၸၢႆးမၼ်းယဝ်ႉ။ တွင်းလႆႈဢူႈ လႆႈတီႈတီႈမႃး မႃးထၢမ်မႄႈဝႃႈ ဢမ်ႇလႆႈမႃးၵေႃႈ ၶိုၼ်ႈပႃး ၶိုၼ်ႈၶူၺ် ၶိုၼ်ႈၶူၺ်ဝႃႈ ၶိုၼ်ႈၶူၺ်ဝႃႈ။ ဢေႃႈ ၸႂ်ႈတႄႉၶႃႈ ဢူႈၵေႃႈ ၵွပ်ႈပိူဝ်ႈဝူဝ်းၶဝ်ၼမ် ၵႂၢႆးၶဝ်ၵေႃႈၼမ် မႃႉၶဝ်ၵေႃႈၼမ် သမ်ႇသမ်ႇ မိူဝ်းၶိုၼ်ႈၶူၺ်ၶီႈၵႂၢႆးၶဝ် ၵူႈဝၼ်းၵူႈဝၼ်း လုၵ်ႈၵမ်းၼႆႉ ၶိုၼ်ႈၶူၺ်ၼိူဝ်ႁိူၼ်းၵႂႃႇ ၵမ်းၼႆႉတႄႉ မိူဝ်ႈဝႃးမိူဝ်ႈသိုၼ်းၼႆႉ ၶႂ်ႈၶိုၼ်ႈၶူၺ်ၶဝ်တလၢင်ႇၵႂၢႆး ၶိုၼ်ႈၶူၺ်ၶီႈဝူဝ်းၶီႈၵႂၢႆးဢဝ်ၵႂၢႆး ၵမ်းၼႆႉ ၶိုၼ်ႈၶူၺ်သထေးၵႂႃႇ ၵမ်းၼႆႉတႄႉ ယိုၼ်ႈၼမ်ယွၼ်းၼင်ႇဢႃႈ။ ယွၼ်းလူင်းမႃးမူတ်း မိူဝ်ႈၽုၵ်ႈ ဢဝ်ၶူဝ်းမႃးမူတ်းယူႇၶဝ်ဢေႃႈလႃႈ။ ႁဵတ်းၼႆၵွႆး။ ဢေႃႈ ၵျႃႉၶႃႈ ပေႃးၼၼ် ပေႃးဝႃႈမိူင်းလႅင်းမႃးမိူဝ်ႈၽုၵ်ႈ ဢၢႆႈလုၵ်ႈဝၢၼ်ႈတၢင်းဢွၵ်ႇၼႆၵေႃႈ ၽႅဝ်မိူဝ်း ဢူႈမႄႈၵေႃႈ မိူဝ်းသူင်ႇၸွမ်းၵၼ် ႁဵတ်းဢွၼ်ၵၼ်မိူဝ်းၵိၼ်ၼမ်ႉၼဵင်ႈ ၶူမ်သွင်ႇဢွမ်သၢမ် ဢွမ်လွႆးလွႆး မင်ႇၵလႃႇႁေႃးပၼ် တီႈတီႈတွတ်ႉတွတ်ႉ သီႇၶေႃးသွင်ၶေႃးၼၼ်ႉယဝ်ႉ။ ဢေႃႈ ဢွင်ႇၸေႇယႃႇတု ဢွင်ႇသူႇသပႃႇ မင်ႇၵလႃႇ ဢေႇၵၼ်ႇတ မွင်ႇၵျေႃႇ မႃးသင်ႇတေႃႇၼႃႈမႄႈ ဝႃႈတေပဵၼ်ၽူဝ်ပဵၼ်မေးၵၼ် ၶဝ်ၵေႃႈဢဝ်ၼႆႉၵႂႃႇဝၼ်းတႃႇမိူဝ်းၼႃႈ ပၼ်ဢၼ်ၼၼ်ႉ ႁႂ်ႈလီသေဢွၼ်ႁႂ်ႈတွၼ်းသေၵဝ်ႇ။ ၵူၼ်းၸၢႆးၵေႃႈႁၵ်ႉမႄႈယိင်း မႄႈယိင်းၵေႃႈႁၵ်ႉၵူၼ်းၸၢႆးသေၵမ်းလူၺ်ႈတႃႉ။ ဝႃႈၼႆယဝ်ႉ လီငၢမ်းငၢမ်းယဝ်ႉ။ ၽွင်းၵေႃႈ ပေႃႈလေႃးမႄႈၶိုၼ်းၵဝ်ႇၽႅဝ်ႁိူၼ်း မႄႈယႃႈ ၵႃႈမႃးၼႂ်းႁိူၼ်းၼႆႉ ၵိုတ်းၸၼ်ႇဢေႇၵႃႇၼႃႇတမွင်ႇ ငၢႆႈၸေႃႇလႄႈ ၼမ်ၼႆႉ ဝႃႈတီႈတၢင်းတီႈသထေးထဝ်ႈ တႄႇၼႃႇဝႃႈသၵ်ႉထႃႇ တႄႇၼႃႇလႃႇသၵ်ႉထႃႇ သဝၢင်းၵၢင်ႁိူၼ်း ဢေႇၵၼ်ႇတမွင်ႇၸေႃႇ ၵေႃႈဝႆႉမၼ်းၵေႃႈ လမ်ဝူဝ်းလမ်မႃး မႃးၵိုတ်းလမ်ၵႂၢႆး။ မေးမၼ်းၵေႃႈ ၶၢႆပၵ်းၽၵ်းပၵ်းငႃးၼွႆႉ ၽၵ်းၵၢတ်ႇလၢႆဢၼ်လၢႆမဵဝ်းလႄႈ ၵႅၼ်ႇလၢႆလၢႆလၢႆသဵင်ႈ ယဵပ်ႉၶူဝ်းၶၢႆပၼ်တႆးဝဵင်း လႄႈ ပဵင်းၸႂ်ပဵင်းၶေႃး လၢႆးမိုဝ်းၸွႆႈၼၢင်း ၶဵဝ်ၶႄႇသီႇၸၢင်ႈ ယဵပ်ႉသီႇပုၼ်ႉၼင်ႇၵဝ်ႇ။ ယိင်ႈဝၼ်းယဝ်ႉ ၸၵ်း 14 15 ၸုမ်ႇ ၶူဝ်းၵူၼ်းၼုမ်ႇၵေႃႈ လႆႈၵႃႈမၼ်းယႂ်ႇ ၶူဝ်းမႂ်ႇတႄႉၼေႃႈ လၢႆၽဝ် ယဵပ်ႉပၼ်ပိူၼ်ႈ ၵူၼ်းမဵဝ်းၵူၼ်းဝဵင်း ၼႃႇၼႆဝႃႈၼၼ်ႉ ဢမ်ႇႁိုင်ဢမ်ႇၼၢၼ်းလႄႈ ဢူႈၶဝ်ၶီႈသထေးၼၼ်ႉ ၸွင်ႇလႆႈၸပ်းၵႂႃႇပၢၼ်ၼၢဝ် တဵၵ်းငၢင်းၵၢင်ႁႃႁဝ်း ၸပ်းမႅၼ်ႈလူမ်းၼၢဝ် ၸၢင်ႈၼႃႇသင်ႇၶိၼ်ႇႁူင်ႇသထေး ပဵၼ်မႃးလိူၼ်ပၢႆ 3 ဝၼ်း ၽီယႃႇတၢႆၵေႃႈ ၸၼ်ဢဝ်ၵူဝ်ၶိင်းမၼ်းၵေႃႈ ၵႅၼ်ႇယၢဝ်းယၢဝ်းဢွၵ်ႇ ၸိုၼ်ႈသေယဝ်ႉ တၢႆယၢၼ်ႁိူၼ်းယေး တၢႆပဵၼ်လုၵ်ႈသထေးသွင်ၼေႃႈ တၢႆပဵၼ်လုၵ်ႈၶူၺ်လုၵ်ႈယိင်းတႄႉၼႃႇဝႃႈ ငႃႈၶႃႈၵေႃႈ ၸၢင်ႈၸႂ်ၶမ်းႁေႃ သေယဝ်ႉ ႁၢမ်ၶဝ်သၢင်ႈယႅၼ် ဝႃႈၼၼ် ဝႃႈမႄႈဢၢႆႈၵႄႇၵၼ်တႃႇမွင်ငၢႆႈၵျေႃႇၵေႃႈ ၽီပႃႇႁဵဝ်ႈမႃးသေႃးမိူဝ်းယဝ်ႉ တၢႆၽႂ်တၢႆမၼ်း ဝၼ်းၼၼ်ႉတၢႆၵေႃႈတၢႆ ၼႂ်တၢႆၵေႃႈတၢႆ ႁဵတ်းၼႆလီငၢမ်းငၢမ်း ၽႂ်တၢႆၵေႃႈ ၵူၼ်းၼႂ်းလိပ်းၽႃႇ ၵူၼ်းတၢႆၶဝ်ၼႂ်းပႃႇလူင်ၶိူဝ်း သိမ်းပႅတ်ႈ သိမ်းပႅတ်ႈသေယဝ်ႉ ၵွႆးၵႃႈ တၢင်းတၢင်းယေး ၶိုၼ်းသေသႃႇရထေး ဢၢႆႈၸႂ်သိူဝ်း ဢေႇၵတႃႇမွင်ၵျေႃႇ မၼ်းတေသၢင်ႈတေႃႇဝႃႈ ၸႃႉဝႃႈ ၸႃႉယဝ်ႉ ၵမ်းၼႆႉ လႆႈပူႇတၸႃႉၸႃႉလႄႈ ၵၢမ်ႇမၼ်းၵေႃႈယႂ်ႇ ၶူဝ်းၶႆႈၼိုင်ႈမႂ်ႇ ၸိူဝ်းၼိုင်ႈမႂ်ႇ ဝႆႉႁႃႈလီၵူၼ်းသဵင်ႈ တီႈသၢင်ႈတေႃႇ တူဝ်တိုတ်ႉတွႆႇၼွႆႉ တွႆႇႁၢင်ႈၽၢင်ၼူၼ်း ၵမ်းၼႆႉ သိူဝ်းမူၼ်ႈၸႂ်လွၼ်ႉဝႆႉဢေႃႈ။ ႁိူဝ်ႉ ဢေႇၵတႃႇမွင်ၵျေႃႇ ၵႂႃႇလႆႈမေး ၵမ်းၼႆႉ လဝ်ႈၼႃႇဝႆႉ ယဝ်ႉ ၵမ်းၼႆႉ ပႆႇၸဵင်ႇ ပႆႇၸဵင်ႇ တႄႉၼႃႇဝႃႈ ဢေႇ ၽေႃႇၶၢၼ်ႇၸၵႃႇသူ မဵဝ်းတြႃး မဝ်ႇမီးတူဝ်ၼႆႉ တၵ်းလႆႈၼႄပၼ် ယိင်းၸၢႆးတင်းလၢႆၵေႃႈ မၢႆၶပ်ႉၸပ်းမႃးမေႃး မၢႆၶပ်ႉၸပ်းႁေႃး သၽေႃးယင်းမီး ပၢၵ်ႇၵႂၢမ်းသူ တႅင်ႇၶႆႈလႄႈ လၵ်းထႅင်ႈၶူၼ်းႁူႉၵွၼ်ႇ။ ယဝ်ႉ ၵမ်းၼႆႉ ပွၵ်ႉသၢင်းၸၢၼ်းပုၼ်ႉ သမ်ႉမီးၶိင်းသၼ်တုၵ်ႉတလႃႇ ၶႃၽူဝ်မေး ၸိုဝ်ႈၽူဝ်မၼ်းဝႃႈ ၶိင်းသၼ်တုၵ်ႉတလႃႇ ၸိုဝ်ႈမေးမၼ်းဝႃႈ ၼၢႆးၸဵတ်းၼွႆႉ။ မေးမၼ်းၼႆႉ ၵႂႃႇႁဵတ်းၼွႆႉပိူၼ်ႈမႃး ၸဵတ်းပွၵ်ႈ။ ၵမ်းၼႆႉ သမ်ႉမီးမႃး လုၵ်ႈယိင်းၵေႃႉၼိုင်ႈ ၸူဝ်ႈၶိင်းသၼ်တုၵ်ႉတလႃႇလႄႈ တင်းမေးမၼ်း ၼၢႆးၸဵတ်းၼွႆႉ ဢဝ်ၵၼ်ၼႆႉ မီးမႃး လုၵ်ႈယိင်းၵေႃႉၼိုင်ႈၼႃႇ။ ထွမ်ႇလီလီ။ မီးမႃး လုၵ်ႈယိင်းၵေႃႉၼိုင်ႈ လုၵ်ႈယိင်းဢွၼ်ႇမၼ်းၵေႃႈ သမ်ႉႁၢင်ႈလီၼႃႇ ယႂ်ႇမႃး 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 တိၵ်းတိၵ်း။ ပေႃးသၢင်းၸၼ်ႇတူၵ်း လိူၼ် 5 လိူၼ် 6 မႃး သၢင်းၸၼ်ႇ ၶမ်ႈၶိုၼ်းပွၵ်ႈ တႄႉၵေႃႈ ဢသၢၵ်ႈသမ်ႉယႂ်ႇမႃးၸွမ်းၼၼ်ႉ 2 ပီ 3 ပီ 4 ပီ 5 ပီ ဢူႈမႄႈၶဝ် တၢင်ႇပၼ်ဝႃႈ ၼၢင်းၸႅမ်လႅမ် ၼၢင်းၸႅမ်လႅမ်ဝႃႈ ၵွပ်ႈပိူဝ်ႈမီးလုၵ်ႈယိင်းၵေႃႉလဵဝ်ဝႃႈ ၼၢင်းၸႅမ်လႅမ်။ ဢသၢၵ်ႈလႆႈမႃး 6 ပီ 7 ပီ 8 ပီ 9 ပီ 10 ပီ 11 12 13 14 15 16 17 ပဵၼ်သၢဝ်ၶႆႈလၢဝ်တူၵ်းလူင်း ၶူင်းၵုၼ်ပွတ်းၸၢၼ်း ၵႅမ်ၼၢင်းသၢင်ႈလႅင် လႆႈဝၢၼ်းဝၢၼ်း သိပ်းသမ်ႉသင်ႇၵေႃႈ သူပ်းမႃးၸွႆႈမွၼ်းၼႃးသမ်ႉၶွင် ၵွႆးၵႃႈ ၼၢင်းတိုၵ်ႉပဵၼ်သၢဝ်လႄႈ ပႆႇမီးၵေႃႉၶႅပ်ႇၶၢင်ႈတၢင်းႁွင်ႇဢိင်ၼွၼ်း ႁိုတ်း ၼၢင်းၸႅမ်လႅမ်ၼႆႉ ႁၢင်ႈလီၼႃႇ ၵႄႇၼႃႇ ဢလူဝ်းလူဝ်းလူဝ်း ဝႆႉ ဢမ်ႇၸၢင်ႈဝႃႈ ၼၢင်းၸႅမ်လႅမ်ၼႆႉတႄႉ ႁၢင်ႈလီသီၶႅၼ်ႇၼႃႈသႂ်သၢၼ်း ဢူႈႁူဝ်ဝႃႈ တၢင်းၸၢႆး မီးလုၵ်ႈၸႃႉ မီးလုၵ်ႈၸႃႉ ၸဵတ်းၼွႆႉတင်းသွင်ဝႆႉ ႁေး ၼႃႈၽိူၵ်ႇၸိုၼ်ႈၶၢဝ်ၽွင် မီးလုၵ်ႈၼၢင်းၸႅမ်လႅမ် မီးၸွႆႈၼၢင်းၸႅမ်လႅမ်ဝႆႉဢႃႈ။ ၸူႉမၼ်းၼႆႉၵေႃႈ ၼမ်ၼၢတ်ႈဢိတ်းၼႆၵေႃႈ ၸူႉမၼ်းၼႆႉတႄႉ ၼွၵ်ႈဝၢၼ်ႈပႆႇဝၢၼ်ႈၼႃႇ ဝၢၼ်ႈၼႂ်းဝၢၼ်ႈၵူၺ်း မီး 130 ၸူႉၼႆႉ ၸူႉၼၢင်းၸႅမ်လႅမ်ၼႆႉ ၼွၵ်ႈဝၢၼ်ႈပႆႇလၢတ်ႈ မီးၵႃႈႁိုဝ်ၵေႃႈဢမ်ႇႁူႉ။ ဢၼ်ၼႂ်းဝၢၼ်ႈၼႆႉ မီး 130 ဢႃႈ။ ပေႃးဝႃႈၵၢင်ၶမ်ႈမႃးၼႆႉ တႄႉႁိူၼ်းၶဝ်ၼႆႉ မိူၼ်ပွႆးဢႃႈ။ ဢူဝ်း ၸဝ်ႈဢိူၺ်းၸဝ်ႈ ၵဝ်မိူဝ်းမႂ်းမိူဝ်း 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 သဵင်ၶိူဝ်းသဵင်ယႂ်း သဵင်ၽႂ်သဵင်မၼ်း သဵင်ပၼ်ႇသဵင်မေႃး ထၢၼ်ႈပေႃးႁူၼ်ႈတဵမ်ႁိူၼ်း ၸွင်ႇၸွင်ႇဝႃႈ။ ၵွပ်ႈပိူဝ်ႈၽႂ်ၵေႃႈ ၶႂ်ႈလႆႈၼၢင်းၸႅမ်လႅမ် ၼႃႈဢွၼ်ႇၵိၼ်ၶဝ်ႈၶွင် ၵိူဝ်လႆႈပဵၼ်လွင်ႈတၢင်းႁၵ်ႉၽူဝ်မေး။ ႁႄႈလူဝ်း ၼၢင်းၸႅမ်လႅမ် ဢၼ်ၼႆႉႁၢင်ႈလီၼႃႇ။ ၵဝ်မိူဝ်းဢုပ်ႇမႂ်းမိူဝ်းၵဝ်း ၽိူဝ်ႇသေလဝ်ႈ သမ်ႉမေႃလၢတ်ႈ သမ်ႉပဵၼ်မေႃဢုပၢတ်ႈၼႂ်းၸႂ်ဝႆႉတႄႉၵေႃႈ ဢလူဝ်း ဢၢႆႈၸဝ်ႈ လၢတ်ႈဢေႇၵမ်း တႃႇလီၵိၼ်ၵပ်းၶဝ်ႈလႃႈ။ မၼ်းတိုၼ်းႁၢင်ႈလီဝႆႉဢေႃႈ။ ၼၢင်းၽီၵေႃႈ ယွမ်းဢိတ်းဢိတ်းၵူၺ်းလူး။ ပေႃးဝၼ်းတုမ်ႉၵၢတ်ႇယဝ်ႉ မၢဝ်ႇၶဝ်သမ်ႉထၢမ်လႄႈ မၢဝ်ႇၶဝ်ၼၼ်ႉၼေႃႈ၊ ဢေႈ ၼွင်ႉႁဝ်းၶဝ် မိူဝ်းၵၢတ်ႇမိူဝ်းၶူၵ်ႉဢေႈ ႁဵတ်းၼႆဝႃႈ။ ဢေႃႈ ပီႈတၢင်းၼမ်မိူဝ်း ပီႈႁဝ်းၶဝ်တင်းသဵင်ႈဢေႃႈ။ လွင်ႈတၢင်းၶႂ်ႈမိူဝ်းတႄႉ ၶႂ်ႈမိူဝ်းၶႃႈဢေႃႈ၊ ၵူၺ်းႁဝ်းၶႃႈ ဢမ်ႇမီးငိုၼ်းၶႃႈယဝ်ႉ၊ ႁဝ်းၶႃႈ ဢမ်ႇမီးငိုၼ်းၶႃႈယဝ်ႉ။ ႁဝ်းၶႃႈၼႆႉ ဢမ်ႇမီးငိုၼ်းမီးၶမ်း ၶႂ်ႈမိူဝ်းၵၢတ်ႇဝႃႈ ၶႂ်ႈမိူဝ်းၵၢတ်ႇၶႃႈယဝ်ႉ။ ဢေႃႈ ပေႃးဢမ်ႇမီးဢဝ်တီႈပီႈၼႆႉ ႁေမူႇလႄႈ ၵွင်ႉသမ်ႉပၼ် ၵွင်ႉသမ်ႉဢဝ်တီႈႁဝ်းလႆႈသၢမ်ပႄး၊ ၵွင်ႉသမ်ႉဢဝ်တီႈႁဝ်းလႆႈမၢတ်ႈ၊ ၵွင်ႉသမ်ႉဢဝ်တီႈႁဝ်းလႆႈငႃးပႄး၊ ၵွင်ႉသမ်ႉဢဝ်တီႈႁဝ်းလႆႈသၢမ်မူး။ ၵဝ်ပၼ်မႂ်းပၼ် ၵဝ်ပၼ်မႂ်းပၼ် မၢင်ၵၢတ်ႇၵေႃႈလႆႈၼိုင်ႈၶၼ်၊ မၢင်ၵၢတ်ႇၵေႃႈလႆႈသၢမ်တွင်ႇ။ ဢွၼ်ၵၼ်ႁိမ်ၵၼ်ပၼ် ၵူၼ်းၸၢႆးႁုၼ်ႇၸွင်ႇၸွင်ႇ မၼ်းၵႄႈဝႃႈၵႄႈ ပိူၼ်ႈဢွၼ်ၵၼ်ၼႅတ်ႈပၼ်မၼ်း ပေႃးတၼ်းၼႆ ပိူၼ်ႈၵဵပ်းၶၼ်မၼ်းၵႃႈလႃႈၵွၼ်ႇ သမ်ႉဝႃႈလူး။ မႅင်ႇၶဵင်ႇၶဵင်ႇၸႂ်ႈမႆႈ ၵူၼ်းၸၢႆးၼႆႉ ဢမ်ႇၸၢင်ႈလၢတ်ႈ မီးမၢတ်ႈပၼ်မၢတ်ႈ မီးမူးပၼ်မူး မီးပေႉပၼ်ပေႉတႄႉ။ ၶႄႈၼၼ်ႉ ပတ်ႉပတ်ႉပတ်ႉ ၵမ်းၼႆႉလူး ၸူႉမၼ်းၵေႃႈ ၼမ်ၼႆဢႃႈ ၵမ်းၼႆႉ ယူႇၵႂႃႇၵိၼ်ၵႂႃႇၼၼ်ႉ ၵမ်းၼႆႉ သၢႆၵမ်ႇလႃႇမႃႇ ၸႃႇၽိဝႃႇ လွင်ႈသထေး သႃႇမီႇမေး ၸိုဝ်ႈဝႃႈ ၼၢင်းမျၢတ်ႈပတိ ၵွႆးၵႃႈ ၶိင်းသထေးၼႆႉ သမ်ႉမႃးၶႂ်ႈလႆႈၸွႆႉႁူၼ်တႅမ်ႈသႅင် ဢီႇၼၢင်းၼွႆႉပၢႆလိူၼ်ဝႃႈ။ ဢေႃႈ ၵမ်းၼႆႉ ၵွပ်ႈပိူဝ်ႈၼၢင်းမျၢတ်ႈပတိၼႆႉလႄႈ ယူႇၵႂႃႇၵိၼ်ၵႂႃႇလႄႈ သမ်ႉၸပ်းတွင်ႉပႃးတူဝ်ၼႃႇၼေႃႈ။ ပေႃးၸပ်းတွင်ႉပႃးတူဝ် ၶိင်းသထေးၼႆႉ ဢေႇၵၼ်ႇတမွင်ႇၵျေႃႇၼႆႉ သမ်ႉၶႂ်ႈလႆႈမေးၼွႆႉဝႃႈ ၵမ်းၼႆႉ။ ဢလႃး မၼ်းၶႂ်ႈလႆႈမေးၼွႆႉ ၵွပ်ႈပိူဝ်ႈမၼ်းမၢၵ်ႈမၼ်းမီးယဝ်ႉလူး။ ၵူၼ်းႁဝ်းၼႆႉ ပေႃးမၢၵ်ႈပေႃးမီးယဝ်ႉၵေႃႈ ဢထၢင်ႇၼႆႉ မီးၸွတ်ႇမီးၸေး ၵမ်းၼႆႉ မီးမေးၵွင်ႈယဝ်ႉ ပႆႇၵွင်ႈ ၶႂ်ႈဝၢင်းထႅင်ႈၵွင်ႈ ႁဵတ်းၼႆ ၵမ်းၼႆႉ ၸိုင်ၶႂ်ႈလႆႈမေးၼွႆႉ သမ်ႉႁတ်းလၢတ်ႈမေးလူင် ၸိုင်သမ်ႉသူင်မေးလိုၼ်း သမ်ႉႁတ်းၶိုၼ်းလၢတ်ႈမေးဢွၼ်။ ၵမ်းၼႆႉ ဢမ်ႇၸၢင်ႈႁဵတ်းဢိူဝ်ႈ။ ၵမ်းၼႆႉ ပေႃးဝႃႈၶႂ်ႈလႆႈမေးၼွႆႉ ဢဝ်တႄႉၵေႃႈ လႆႈတၢင်းၶိုၼ်း တၢင်းၶိုၼ်း။ ပေႃးဝႃႈၶႂ်ႈလႆႈမေးလိုၼ်း ဢဝ်ၵၢၼ်ႁိူၼ်းၵၢၼ်ယေး ဢမ်ႇပေႃးပွင်ႇဢႃႈ ၵမ်းၼႆႉ။ ၶႂ်ႈၵႂႃႇၸဝ်ႉမႃးလိုၵ်ႉ ၶႂ်ႈၵႂႃႇၸဝ်ႉမႃးလိုၵ်ႉ ဝၢင်း ဝၢင်းၼႆႉ သမ်ႉၸၢင်ႈၽိတ်းမေးမၼ်း ၼၢင်းမျၢတ်ႈပတိ သမ်ႉၸၢင်ႈၽိတ်း ၼၢင်းၼႆႉသမ်ႉလီ ဢဝ်ၵၼ်လႆႈလႄႈ 3 4 5 6 7 8 ပီၵဝ်ႇၵေႃႈ ၸဝ်ႈႁႃၸပ်းတွင်ႉပႃးတူဝ်ၵဝ်ႇ ႁဵတ်းၼႆ ၵမ်းၼႆႉ ဝၢင်း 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 ဢလူဝ်း မေးမၼ်းၵေႃႈ ၶႂ်ႈႁူႉယဝ်ႉၵေႃႈ မၼ်းၵေႃႈႁႃဢႅဝ်ႇမေးၼွႆႉ ၵူၺ်းၵႃႈ မၼ်းပႆႇၵႂႃႇၺႃးတီႈဢၼ်တမ်းပဵင်းမၼ်းၵႂႃႇ သမ်ႉမႃးၺႃးၵၢတ်ႇဝဵင်းဝႃႈ ၵမ်းၼႆႉ သမ်ႉၵႂႃႇၺႃးၼၢင်းၸႅမ်လႅမ် ပေႃးၵႂႃႇၺႃးၼၢင်းၸႅမ်လႅမ် တိုၵ်ႉဢွၵ်ႇၵၢတ်ႇမႃး ၶိင်းသထေးၵေႃႈ ၶဝ်ႈၵၢတ်ႇၵႂႃႇ ၵမ်းၼႆႉ ယုမ်ႉတေႃႇၵၼ် ၵမ်းၼႆႉ ၶီႇမႃ ပေႃးၶႂ်ႈလၢတ်ႈတႄႉ ၶဝ်ယုမ်ႉတေႃႇၵၼ် မိူၼ်ၼႆငၢႆႈၵေႃႈလူး။ ဢၼ်ၼေႃႈ ပေႇၸႂ်ပေႇၶေႃးလီၼႃႇ ၵေႃႈမႆႈ ၼၢင်းၵေႃႈႁူႉၸၵ်းမၼ်း မၼ်းႁူႉၸၵ်းၼၢင်းၵေႃႈလႄႈ ဢေႃႈ ပီႈသထေးၶဝ် မႃးၵၢတ်ႇဢဝ်ၶႃႈၼႆ။ မႃးဢိူဝ်ႈ မႃးဢိူဝ်ႈ။ ႁဵတ်းသင်ပဵၼ်ၼၼ်မႃးၶႃႈလႃႇ။ ႁဝ်းထၢင်ႇဢီႈၼွင်ႉႁဝ်းၵေႃႈ မႃးၵၢတ်ႇလႄႈ ပီႈၸွင်ႇဢၼ်ၼၼ်ႉမႃးသေၼႆ။ ဢၵျွင်းသူမႃးၸဝ်ႈဝႆႉဢႃႈ၊ မႃးတႄႇမိူဝ်ႈၼႃႈၵႆၶႃႈယဝ်ႉ။ ဢေႃႈ ပီႈႁူႉၼွင်ႉႁဝ်းၶဝ်မႃးလူး၊ သင်ပီႈႁူႉၼွင်ႉမႃး ပေႃးၼႆတႄႉ ဢူဝ်ႈ ပီႈမႃးတႄႇမိူဝ်ႈၼႃႈၵႆဝႃႈၼေႃႈ။ ဢမ်ႇလူဝ်ႇလၢတ်ႈ ဢမ်ႇလူဝ်ႇလၢတ်ႈ၊ ဢမ်ႇပွင်ႇလွင်ႈသင်။ ယၵ်ႉတူၺ်းပႃႈလင်ဢေႃႈ တေမီးၵွင်ႈငဝ်းၵွႆးၶႃႈလႃႇၼႆ။ ပီႈႁဝ်းၶဝ်တႄႉ ဢမ်ႇလူဝ်ႇလၢတ်ႈၵႂၢမ်းယၢပ်ႇၶႃႈယဝ်ႉ၊ ဢမ်ႇလူဝ်ႇလၢတ်ႈၵႂၢမ်းၸိူင်ႉၼၼ်၊ တလၢတ်ႈၵႂၢမ်းသိုဝ်ႈၵႂၢမ်းယူဝ်းလႃႇ လူဝ်ႇပီႈႁဝ်းလူဝ်ႇထႃႈႁူဝ်ၵွၼ်ႇၼႃႇ။ ႁဝ်းၶႃႈၼႆႉ ႁူႉတူဝ်ၶႃႈလူး၊ ပိူၼ်ႈတီႈၽူဝ်မီးမေးႁဝ်းၶႃႈ ႁူႉၶႃႈလူး။ ပီႈႁဝ်းၼၼ်ႉ ပဵၼ်ပီႈသထေး ၵၼ်ႇတမွင်ႇၵျေႃႇ ႁိုဝ် မီးသူၸဝ်ႈတၢင်းႁၢင်ႈလီ ႁဝ်းႁဵတ်းသၢမ်ပုတ်ႉသိပ်းလႄႈလႃႇ။ ၼႆမႃး ၵဝ်တႆႈၵဝ်ၼိူမ် လူဝ်ႇၵဝ်ၼမ်မိူဝ်ႈယၢင်ႇတီႈၼႆ။ တွၼ်ႈယဵၼ် ပိူၼ်ႈၵိၼ်ၶဝ်ႈၵမ်းလဵဝ်လႄႈ တူဝ်ၵေႃႈတၢႆၵိၼ်ထႅင်ႈၼႆႁႃႉ။ ပိူၼ်ႈၵိၼ်ၶဝ်ႈတႃႁဝ်း သမ်ႉပေႃးဢိမ်ႇၼႆႁႃႉ။ ယႃႇပေဝႃႈႁႄႉၵမ်းလူး။ ပိူၼ်ႈမီးငိုၼ်းၼႃႇ ပိူၼ်ႈလူဝ်ႇၶမ်း၊ မီးၶမ်းပိူၼ်ႈလူဝ်ႇသႅင်၊ ပေႃးမီးၵေႃႉၶၢင်ၽႅင်ၵေႃႉ တူဝ်ၼၼ်ႉတူဝ်ပေႃးထဝ်ႈႁႄႉၼႆႁႃႉ။ မီးဢမ်ႇၸႂ်ႈလူး။ ၸိူင်ႉပီႈသူၼႆႉတႄႉ ဝႅၵ်ႇမႆႉႁႃတီႈ ဝၢင်းပႆတၢင်းႁႃတီႈ လူင်တီႈဝႃႈ မီးမိုဝ်းလၢႆလၢႆၵေႃႈ မီးလဵၵ်းပၢႆၵေႃႈ ၸၢင်ႈပဵၼ်ၾႆးလူင်။ ၵေႃႉၸူၵ်ႈၵႅမ်ႈလူင် ၶႂ်ႈလႆႈၵေႃႉ ထမ်းလူဝ်ႇၶႅင်ႇႁႂ်ႈၵေႃႉႁႂ်ႈၼႆ ပိူၼ်ႈၽွမ်ႉႁဝ်းဝႆႉၵႂႃႇ။ ဢမ်ႇလူဝ်ႇလၢတ်ႈ ဢမ်ႇလူဝ်ႇလၢတ်ႈ ပီႈသထေး ဢမ်ႇလူဝ်ႇလၢတ်ႈ။ ၵူၼ်းမီးမေးတႄႉ ဢမ်ႇထၢင်ႇလူဝ်ႇၵဝ်းၵၢၼ်ဢီႈသင်၊ မီးတႃၸွႆႈ ပေႃးလႆႈတၢင်းႁၼ်၊ မီးသူပ်း ပေႃးလႆႈတၢင်းတႃ၊ မီးသူပ်းၵေႃႈ ပေႃးလႆႈတၢင်းတႃ၊ မီးတႃၵေႃႈ ပေႃးလႆႈၸွၼ်ႇတူၺ်းၵူၺ်းၶႃႈ ပီႈသထေး။ ၸိူင်ႉႁဝ်းၶႃႈၼႆႉ မီးလွင်ႈသင် ပိူၼ်ႈယင်းမႃးႁဝ်းပဵၼ်ၵူၼ်းလႃႇ၊ မႃးသူပဵၼ်ၵူၼ်း ႁဝ်းတေမႃးပဵၼ်သင်လႃႇ။ မႃးသူပဵၼ်ၵူၼ်းၼေႃႈ။ သူၸႅတ်ႈတႄႉ ၶႂ်ႈဝႃႈ မႃးပဵၼ်ၵူၼ်းႁိူၼ်းႁဝ်းၵၼ်။ ယႂ်ႇၵဝ်း ယႂ်ႇၵဝ်း ဢမ်ႇလူဝ်ႇၵဝ်းၵၼ်ၸိူင်ႉၼၼ်။ ပေႃးလႃႈ ပေႃးလႃႈ ဢမ်ႇပေႃး။ မဵဝ်းၵိၼ်မဵဝ်းယမ်ႉ ၸႂ်ႉၸႂ်ႉၵၼ်ပေႃးၼႆတႄႉ။ ဝႃႈလႃႈၵေႃႈ သၽေႃးမႅၼ်ႈၼႆႉတေႃႈ။ ႁဝ်းတႄႉမႅၼ်ႈၼေႃႈၼေႃႈ ႁဝ်းတႄႉမႅၼ်ႈၼေႃႈၼေႃႈ။ ယူႇတႃႇပီႈသထေးၶဝ် ဢမ်ႇပျေႃႇ ဢမ်ႇလူဝ်ႇလၢတ်ႈၵႂၢမ်းၼၼ်ႉ ဝႃႈၼႆတႄႉ။ ဢေႃႈ ပျေႃႇဝႃႈပျေႃႇ။ လွင်ႈတၢင်းပျေႃႇၼႆႉ သုတ်းၸၢတ်ႈဢႃႈ။ ပျေႃႇၸွင်ႇဝႃႈလၢတ်ႈဢဝ်ၼၢင်းၶႂ်ႈႁူႉ။ တေမိူဝ်းဢၼ်ၼႆႉ။ မိူဝ်းၶႃႈယိင်း။ ႁဵတ်းသင်ပဵၼ်ၸဵဝ်းမိူဝ်းလႃႇ။ မီးငိုၼ်းၸၢႆႇၶႃႈလူး။ ဢဝ်တီႈႁဝ်းၼႆႉပဵၼ်ႁိုဝ်လႃႇ။ ၼၼ်ႉၼေႃႈၶႃႈၼေႃႈ ပေႃးပၼ် ပေႃးဢမ်ႇပၼ် ၸင်ႇဢဝ်ၶႃႈလႃႇ။ မီးၼႂ်းထူင်ၸဝ်ႈပိူၼ်ႈႁိုဝ် မီးၼႂ်းထူင်ၶႃႈလႄႈ ႁဝ်းၶႃႈႁူႉ မီးၼႂ်းထူင်ပိူၼ်ႈ ႁဝ်းၶႃႈႁူႉ။ မဵဝ်းငိုၼ်းၼႂ်းထူင်ၼႆႉ ႁဝ်းၶႃႈဢမ်ႇၸၢင်ႈမွင်း၊ မဵဝ်းငိုၼ်းၼႂ်းထူင်ပိူၼ်ႈၼႆႉ ပေႃးပိူၼ်ႈပၼ် ႁဝ်းဢမ်ႇၸၢင်ႈဢဝ်ၵေႃႈလူး။ ဢေႃႈ ႁိုဝ် ဢဝ်လႄႈ ပၼ်ၵႃႈၶႃႈလႃႇၼႆႉ။ 5 ပျႃး။ ဢေႃႈ ၼွင်ႉယိင်းၼႆႉ ဢၵျေးတၼ်း 5 ပျႃးၶႃႈပီႈ။ ဢိူဝ်ႈ ဢဝ်ၵႃႈလႆႈၶၼ်ၼႆၵေႃႈ။ ဢေႃႈ တီႈႁဝ်းလႆႈတၼ်းၶၼ်ၼႆၶႃႈယဝ်ႉ ပေႃးၼၼ်ၵေႃႈ ဢေႃႈ 15 လႄႈ။ ဢေႃႈ ပိူၼ်ႈယၵ်ႉတူၺ်းၼႃႈႁဝ်းၶႃႈ လႆႈတၼ်းငိုၼ်း 14 15 ၵေႃႈလူးၼေႃႈ။ ဢိူဝ်ႈ ဢဝ်ၵႃႈလႆႈ 20 ၼႃႇ။ ဢေႃႈ ၼႃႈႁဝ်းၶႃႈ လႆႈတၼ်းငိုၼ်းၼိုင်ႈ 20 ဝႆႉၶႃႈပီႈ။ 25 ဢိူဝ်ႈ ၵေႃႈလႆႈ။ ဢေႃႈ ယၵ်ႉတူၺ်းၼႃႈႁဝ်းၶႃႈၵေႃႈ တၼ်းငိုၼ်း 25 ၵေႃႈယဝ်ႉတေႃႈ။ ဢိူဝ်ႈ သၢမ်ၶၼ် ဢဝ်ၵေႃႈလႆႈ။ ဢူဝ်း တၼ်းသၢမ်ၶၼ်ၵေႃႈယဝ်ႉ ပၼ်ႁဝ်းၼႆႉ။ ဢိူဝ်ႈ 35။ ဢေႃႈ တၼ်း 35 ၵေႃႈယဝ်ႉ။ ဢိူဝ်ႈ သီႇၶၼ်။ ဢူဝ်း ၼႃႈတၼ်းသီႇၶၼ်ၵေႃႈ ဢိူဝ်ႈ 45။ ဢေႃႈ ၼႃႈတၼ်း 45 ၵေႃႈ ၼေႃႈ ၵူၼ်းၵၢမ်ႇၵေႇၸိူင်ႉႁဝ်းၼႆႉၼေႃႈ။ ဢိူဝ်ႈ ႁႃႈၶၼ် ဢဝ်ၵေႃႈလႆႈ။ ဢေႃႈ တၼ်းႁႃႈၶၼ်ၵေႃႈၼေႃႈ။ ဢိူဝ်ႈ ႁႃႈၶၼ်ႁႃႉ ဢဝ်ၵေႃႈလႆႈ။ တၼ်းႁႃႈၶၼ်ႁႃႉၵေႃႈယဝ်ႉ ဝႃႈၼၼ်။ ဢိူဝ်ႈ ႁူၵ်းၶၼ်။ ဢေႃႈ တၼ်းႁူၵ်းၶၼ်ၵေႃႈယဝ်ႉ ဝႃႈၼၼ်ၼေႃႈ။ ဢိူဝ်ႈ ႁႃႈပၼ်တူၵ်းပၼ်ၶိုၼ်ႈၼႃႇ ႁိုင်ၶိုၼ်ႈမိူဝ်းၽဵဝ်ႈႁိူၼ်းႁဝ်းဝူၼ်ႉၵႂႃႇၼႆတႄႉ။ ပီႈၵေႃႈမီးပျေႃႇၼႃႇ ထွႆႈၵွႆသီႇလိင်းသဵင်ႈလႄႈၼႃႇ ၶႂ်ႈမႃးႁူၵ်းၶၼ်ၼႆႉ။ ပီႈၵေႃႈဢၢၼ်းပၼ်ပွၵ်ႈၼႆႉၵေႃႈလူး ပွၵ်ႈတေမႃးပေႃးၺႃးၵၼ်ၼႆ ပၼ်ထႅင်ႈဢွၼ်ႇလူးဢႃႈ။ ဢေႃႈ ၸူမ်းၶႃႈ။ မိူဝ်းလဵဝ်ႁဝ်းၶႃႈလႄႈ ၶမ်းၸူဝ်ႈပီႈဢိူၺ်း မိူဝ်းလဵဝ်ႁဝ်းၶႃႈ ပီႈသထေးၼႃႇ။ ဢေႃႈ မိူဝ်းဢိူဝ်ႈပီႈ မိူဝ်းဢိူဝ်ႈပီႈ ပေႃးလႆႈပၼ်ငိုၼ်းၼေႃႈ ၸိူင်ႉၼႆတႄႉ မိူၼ်ၼၢင်းသဵတ်ႈၸႃႇတူၵ်းတွင်ႉၼေႃႈ ဢမ်ႇၸႂ်ႈမိူဝ်းၵေႃႈ ပီႈမိူဝ်းဢိူဝ်ႈပီႈဝႃႈ။ ဢေႃႈ ၸူမ်းၶႃႈယဝ်ႉ ၸူမ်းၶႃႈယဝ်ႉ။ မိူဝ်းလဵဝ်ၼွင်ႉတႄႉတႄႉၼႃႇ ယႃႇပေႁိူၼ်းၽႂ်ၼႃႇ။ ဢေႃႈ ၸဝ်ႈဝႄႈၵေႃႈ ဢမ်ႇဢဝ်ႁိူၼ်းပိူၼ်ႈတႄႉ မိူဝ်ႈဝႄႈၼွင်ႉႁိူၼ်းယိင်းၶဝ်ၵေႃႈ ပိူၼ်ႈဢဝ်ငိုၼ်းႁဝ်းလူး သူတေဢဝ်ငိုၼ်းႁဝ်း ပီႈလီမိူဝ်းလဵဝ်သူ ဢိူဝ်ႈ။ ၸူမ်းဝႃႈၸူမ်းၶႃႈယဝ်ႉ။ ၵူၺ်းၵႃႈ ၵူဝ်ပီႈလူဝ်ႇဢဝ်ထႃႈၵေႃႈ ဢိူဝ်ႈၼေႃႈ။ မၼ်းပဵၼ်ဢဵင်ႇလီယူႇ ဢဵင်ႇလီယူႇ။ ၵၢင်ၶမ်ႈမႃး မၼ်းၵေႃႈတွင်းတၢဝ်ႉ လွင်ႈတၢင်းငိုၼ်းလႆႈမႅင်ႇ မၼ်းၵေႃႈထၢင်ႇတေဝႃႈ လႆႈပဵၼ်ၸူႉပႅင်းသႅင်ဢဝ်ၵေႃႉလဵဝ်ၵူၺ်းဝႃႈ။ သင်တႄႉ ဢေႇၵၼ်ႇတမွင်ႇၵျေႃႇၵေႃႈ ယင်းၵႅတ်ႇမႃးထွင်ႇယဝ်ႉ။ လွင်ႈမႃးတူၺ်းမႃး မုင်ႈႁၼ်ႁိူၼ်းလူင် ၼၢင်းလီၸႅမ်ႇလႅမ် ၵူၼ်းၸၢႆးၵႅၼ်ႇပေႃးၵွင်ႈသတ်းယိူင်ႈ ႁူဝ်ၸႂ်ၶဵင်ႇလွင်ႈသရႃႇထေး ထၢၼ်ႇပေႃးလူႉလႅဝ် ထၢၼ်ႇပေႃးလူႉပၢင်ၽွင်ႈလႅဝ်ၵႂႃႇ။ မၼ်းပွၵ်ႈဝႃႈ ပိူၼ်ႈမႃးယွၼ်းမၼ်းႁိုဝ် ၶမ်ႈၼႆႉ ၵူၼ်းပႄႉၵိုၼ်းပဵၼ်တၢၼ်ႇၼႆႉ။ ပိူၼ်ႈမႃးယွၼ်းမၼ်းႁိုဝ်ၼေႃႈ ၵူၼ်းပႄႉၵိုၼ်းပဵၼ်တၢၼ်ႇၼႆႉ။ ၵဝ်ၼႆႉ သုမ်းယႃႉဢုၵ်ႉၸႃႇ ငိုၼ်းလႆႈပၼ်ၼၢင်း ဢၢႆႈၵျေႃႇဝႃႈ ပိူၼ်ႈပဵၼ်ၸူႉသဵင်သဵင် သတိလႃႉ မူႇသၵ်းၶႃႈႁႅင်းလႃႈလႄႈ ပိူၼ်ႈၵေႃႈထၢင်ႇပိူၼ်ႈမႃးယွၼ်းၼၢင်းလဝ်း မၢၵ်ႇတႃသႂ်ဢွၼ်ႇဢွၼ်ႇၼႆႉ ၵွပ်ႈပိူဝ်ႈဝႃႈပိူၼ်ႈပၼ်မၼ်း ၵွပ်ႈပိူဝ်ႈဝႃႈပိူၼ်ႈမႃးႁူၼ်းပေႃးပၼ်ႇဢူင်ႇၵႃႇသဵင်ႈသေလႄႈ မၼ်းၵေႃႈထၢင်ႇပိူၼ်ႈမႃးယွၼ်းဝႃႈ။ ဢူဝ်း ပိူၼ်ႈပေႃးမႃးယွၼ်းဢဝ်ႁိုဝ်ၼႆ ၵူၼ်းၼမ်မၼ်းၼမ်ယဝ်ႉ။ ၵဝ်ၼႆႉ တူၵ်းလႃႇလိုၼ်းယူႇၼႆႉ သုမ်းႁူၵ်းၶၼ်ဢဝ်ပၼ်ၼႂ်းၵႆႈၼႆႉ သုမ်းလီလီၼႆႉ။ ၵူၺ်းၵႃႈ ဢဝ်ၶိုၼ်းမိူဝ်းထွမ်ႇတူၺ်းၵႂႃႇ ပဵၼ်ၸူႉ ပဵၼ်သင်မၼ်းမႃး။ ၵူၼ်းၼႆႉ ၼင်ႈဢဝ်တေဝႆႉ သူႈႁိမ်းၽီၽႆး ၽႅဝ်မႃးႁူၵ်းၶူႈလႆၼႆႉ။ ဢူဝ်း ၼမ်မၼ်းၼမ် မၼ်းၵေႃႈဢမ်ႇႁတ်းမေႃးၵႂၢမ်းဢႄႈ ၵၢၼ်းၶိုၼ်ႈႁူၵ်းၶူႈလႆၵႂႃႇၵၼ် တင်းယၢၼ်ႁူၵ်းၶူႈလႆ မီးၶိုပ်ႈငမ်းၼႆႉ။ ပိူၼ်ႈဢုပ်ႇၵၼ်ၼႂ်းႁိူၼ်းၼၼ်ႉလႄႈ ပိူၼ်ႈသမ်ႉဢုပ်ႇၵၼ်ႁႅင်း။ ပိူၼ်ႈဝႃႈ ဢလေႃး ႁဝ်းၼႆႉတႄႉ မီးသူပ်းပေႃးလႆႈၸၢင်ႈၵႂႃႇ မီးတႃၵွင်ႈလႆႈၸၢင်ႈတူၺ်းဢႃႈ။ ႁဝ်းၼႆႉတႄႉ မီးငိုၼ်းတေပၼ်ၼမ်ၼမ် မီးၶမ်းတေပၼ်ယႂ်ႇယႂ်ႇ ပိူၼ်ႈမီးၸူႉမႂ်ႇ ပဵၼ်ၸူႉသထေးလူး ပိူၼ်ႈၼႆႉ။ ယိင်းၶဝ်ၼၼ်ႉၼႆႉ ပိူၼ်ႈပၼ်ၵၼ်ၼႂ်းၵၢတ်ႇၼႆႉ ဢမ်ႇၽၢတ်ႇၵၼ်ယဝ်ႉ မႅၼ်ႈငိုၼ်းႁဝ်းၶၼ်မႃးၼႆႁႃႉ။ ပိူၼ်ႈၶျွၵ်ႉၵၼ်ၼႃႇ ၵမ်းၼႆႉၼႃႇ။ ဢၼ်ၼၼ်ႉတႄႉ ယႃႇပေဝႃႈ ယႃႇပေဝႃႈ ပီႈဢိူၺ်းပီႈ ၸိူင်ႉပီႈဢဝ်ၶဝ်ၼႆႉၵေႃႈ ဢေႃႈ လဵၵ်ႉထႆႇယႂ်ႇမႂ်ႇထႆႇႁူၺ်ႇဢၼ်ဝႃႈၼၼ်ႉ ပီႈဢဝ်ၶဝ်ၼႆႉ ၶႂ်ႈဢဝ်ဢၼ်ႁဝ်းၶႃႈ ဢၼ်ႁဝ်းၶႃႈပဵင်းၼႃႇၼႆတႄႉ ႁဝ်းၶႃႈဢမ်ႇႁၵ်ႉၽႂ်။ ပီႈဢဝ်ၶဝ်ၼႆႉ ၼွင်ႉယိင်းႁၵ်ႉၵူႈၵေႃႉၵူႈၵူၼ်းၶႃႈယဝ်ႉ။ ပီႈသထေးပိူၼ်ႈမီးမီးၶႃႈလူး ၶဝ်ၶႂ်ႈပၼ်ၼႆၵေႃႈပၼ်ၵႃႈ ငိုၼ်းႁဝ်းၶၼ်ၵေႃႈလႆႈ မိူၼ်ငိုၼ်းတူၵ်းႁၢႆပိူၼ်ႈသေလၢႆလႄႈ ပိူၼ်ႈပၼ်ဝႆႉၶႃႈလူး ႁဝ်းဢမ်ႇႁၵ်ႉႁႂ်ႈၵႃႈႁိုဝ်ၵဝ်ႇ ဝႃႈၼႆမႂ်ႇ။ ပိူၼ်ႈၵေႃႈဝႃႈ မၼ်းၵေႃႈဝႃႈၼႂ်းၸႂ်ၼေႃႈ သုမႃးႁူၵ်းၶၼ် သုမႃးႁူၵ်းၶၼ် သုလွၵ်ႇတၢင်းလင်တီႈၼႆႈ သုႁႃႉ သုမႃးႁူၵ်းၶၼ် ၵွႆႁူၵ်းၶၼ် မၼ်းၶုၵ်းၸႂ် ဢၵျွင်းမၼ်းယူႇၸွမ်းႁူၵ်းၶူႈလႆ သုႁူၵ်းၶၼ် ဢဝ် ဢဝ်တူၵ်းႁူၵ်းၶၼ် ဢဝ်ဝႆႉ ၵွႆဢဝ် ႁူၵ်းၶၼ် ၵွႆဢဝ် ၵွႆဢဝ် ၶႃၵေႃႉၵႃႈငႃႈၵေႃႈ ၵႃႈဝႆႉ ၽႂ်တူၵ်းၶူႈလႆ ၽႂ်တူၵ်းၶူႈလႆ ၽႂ်တူၵ်းၶူႈလႆဢႃႈ ၽိူဝ်ႇပိူၼ်ႈလႅၼ်ႈမႃးတူၺ်း မၼ်းလုၵ်ႉလႅၼ်ႈ ပေႃးလႄႈ လူဝ်ႇ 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 လႅၼ်ႈမႃးႁိူၼ်းသဵင်ႈသီႇဢႃႈ မၼ်းတူၵ်းၸႂ်လႅၼ်ႈ ယႃႇ ပေႃးဝႃႈႁဵတ်းၼၼ်သေ ၵမ်းၼႆႉ မိူဝ်ႈၽုၵ်ႈၵႂႃႇသၢင်ႈသၢင်ႈတေႃႇၵၼ် ယႃႇၵႆႉႁူၼမ်ႉမေႃႈဝႃႈ ၸွင်ႇပီႈမိူဝ်းၼႃႇၶႃႈ ၶႃႈဝႃႈပီႈသထေး။ ဢလႃႇ ဢၢႆႈမိူဝ်း ဢိူဝ်ႈ ပီႈမိူဝ်းၽႅဝ်ၶႃႈယဝ်ႉ။ ၽႅဝ်ဝႃႈ ၽႅဝ်ဢႅဝ်ၶႂ်ႈႁၵ်ႉၵႂႃႇ ၶႃႈဝႃႈၼႆ။ ပဵၼ်ႁဝ်းပီႈ ဢၼ်ပိူၼ်ႈၶူဝ် သူလူဝ်ႇတုၵ်ႉၶူဝ်လႆႈၵမ်းဝႃႈ ပဵၼ်ႁဝ်းဢိူဝ်ႈၼၼ်ႉ။ ပေႃးသူဝႃႈ သူဢမ်ႇႁၵ်ႉႁဝ်းလူး၊ သူဝႃႈ သူပႅတ်ႉႁဝ်း လႅၼ်ႁဝ်းၵွႆး ဝႃႈၼႆ ႁင်းပိူၼ်ႈႁဝ်းၵေႃႈ ယိၼ်းယူႇလူး။ ၼၼ်ႉတႄႉ ၵႂၢမ်းလႅၼ်ပိူၼ်ႈၶႃႈလူး၊ ၵူၼ်းတင်းလၢႆတင်းလၢႆၼေႃႈ။ ပေႃးဢမ်ႇပႅတ်ႉႁႂ်ႈၶွင်ပီႈႁဝ်းမီးမေးလူး၊ ႁဝ်းပႅတ်ႉၵိၼ်ပိူၼ်ႈၵွႆးလူး၊ ႁဝ်းလႆႈဢမ်ႇပႅတ်ႉသူလူး။ ပေႃးသူမႃးဢဝ်ႁဝ်းတႄႉ ႁဝ်းဢဝ်လူး။ ပေႃးတေဝႃႈ ႁဝ်းတေဢဝ်သထေးပိူၼ်ႈမီးမေး သမ်ႉတေဝႃႈၼႆၵေႃႈ မၼ်းပဵၼ်လၢႆးလႄႈ။ ႁဝ်းပႅတ်ႉၵူၼ်းၸၢႆးၸိူဝ်းၼၼ်ႉၵေႃႈ ၼင်ႇဢႃႈ၊ ယႃႇပေယုမ်ႇၵႂၢမ်းပိူၼ်ႈၼႃႈ၊ ယႃႇပေယုမ်ႇၵႂၢမ်းပိူၼ်ႈၼႃႈ။ ယူႇၵႂၢမ်းၼွင်ႉၵေႃႉလဵဝ်ၵွႆးလႃႈ။ လွင်ႈပႅတ်ႉၸူႉႁဝ်း ပေႃးတၼ်းၵွႆးလူး သူၵေႃႈ ဢမ်ႇပဵၼ်ဢုပ်ႇၽႂ်လူး။ ႁဝ်းပႅတ်ႉၶဝ်ဢိူဝ်ႈၼၼ်ႉ ႁဝ်းပႅတ်ႉၶဝ်ဢိူဝ်ႈ။ ဢၼ်သူတႄႉ ႁဝ်းဢဝ် တၢင်ႇၵေႃႉတႄႉ ဢမ်ႇဢဝ်လူး ပီႈဢိူၺ်း။ ဢေႃႈ ဝႃႈၼၼ်ၼႃႈ ဝႃႈၼၼ်ဢေႃႈ။ ဢေႃႈ သူမီးၵႃႈၶူဝ်း ၶိုဝ်းပေႃးမီး ၶိုဝ်းဢဝ်ၵႂႃႇထႅင်ႈ 40 ယွႆႈပၼ် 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 မႅၼ်ႈငိုၼ်း 600 ၵႂႃႇပၼ်ဢၢႆႈ ၵႂႃႇဢၢႆႈ ၵႂႃႇပၼ်ဢီႇၼၼ်ႉတိၵ်းတိၵ်း။ ယဝ်ႉ ၵမ်းၼႆႉ ဢမ်ႇၸၢင်ႈႁႂ်ႈထိုင်မႃးတႃႇဝၼ်းၼိုင်ႈ ဝႃႈၵမ်းၼႆႉ ထိုင်မႃးတႃႇဝၼ်းၼိုင်ႈ ၼၢင်းသထေးၵေႃႈမႃးၼႃႇ။ ၸွင်ႇယုမ်ႉယုမ်ႉၶူဝ်ၶူဝ် လၢတ်ႈထိုင်ၽူဝ်မၼ်းၵေႃႈဢမ်ႇဝႃႈ ဢမ်ႇလၢတ်ႈထိုင်ၽူဝ်မၼ်းၵေႃႈဢမ်ႇဝႃႈယူႇ ၵႂႃႇဝူၼ်ႉၵႂႃႇ တေႁိုဝ်ၼေႃႈ ၼေႃႈ ငိုၼ်းၼႆႉႁၢႆၵႂႃႇ ငိုၼ်း 500-600 ၼႆႉ မၼ်းဢဝ်ၽၢၵ်ႇၽႂ်။ ၵွႆးၵႃႈ ၵဝ်ပႆႇထၢမ်လူးၵွၼ်ႇ ၼႆဝႃႈ ပေႃးၵဝ်ထၢမ် ၵူဝ်ၸႂ်လမ် မၼ်းၼႆဝႃႈ မေးလူင်မၼ်းၼႆဝႃႈၼႃႇ။ ထိုင်မႃးတႃႇဝၼ်းၼိုင်ႈ ၶႃသမ်ႉၵႂႃႇၺႃးၵၼ်ထႅင်ႈ ႁူဝ်ၼမ်ႉမေႃႇထႅင်ႈ။ ပီႈဢဝ်ၶဝ်မိူဝ်းၶမ်ႈၼႃႇၶႃႈယိူဝ်ႈ မၼ်းတၼ်းလႆႈတၢင်းၼႂ်းၶႃႈ မိူဝ်းၸဝ်ႉဢိင်ၶႃႈလူး ပီႈသထေးဢိူၺ်း။ ပေႃးဢမ်ႇၵူဝ်မေးသူၸဝ်ႈလႃႇၼႆၵေႃႈ မိူဝ်းလႄႇႁဝ်းၶႃႈဢိတ်းလႄႈ မိူဝ်းပေႃးၽႅဝ်ၼႂ်းၶႃႈလႄႈ မိူဝ်းၸဝ်ႉဢိတ်းၼေႃႈ ဝႃႈၼႆ။ ၶမ်ႈၸူဝ်ႈၵွၼ်ႇ ႁဝ်းမိူဝ်းၵိၼ်ၶဝ်ႈႁိူၼ်းသူပုၼ်ႉ ၵၢင်ၶမ်ႈမႃး ပိူၼ်ႈၼၼ်ႉ တိုၵ်ႉၼိုင်ႈၶဝ်ႈၶႂႃႇ ယင်းပႆႇၵႂႃႇဝႆႉတူၵ်းၼႃႇ မၼ်းမိူဝ်းတၢင်းပိူၼ်ႈသဵင်ႈသဵင်ႈၼႆႉ မၼ်းၵေႃႈ မၼ်းၼွၼ်း ပႂ်ႉတႃလိူင်တႃလိူင် ႁဵတ်းၸူႉၽိူၵ်ႇၸူႉၶဵဝ်ယဝ်ႉမႆႈ ၼွၼ်း ၽုၼ်ႇလုၵ်ႉၽုၼ်ႇၼွၼ်းယဝ်ႉ ၽႂ်မႃးၵေႃႈ တူၵ်းတၢင်းၼွၵ်ႈတိၵ်းတိၵ်း ၵမ်းၼႆႉ လူၺ်ႈမၼ်းၼႆႉ တူၵ်းတၢင်းၼႂ်းသဵင်ႈသဵင်ႈဢေႃႈ။ ၵမ်းၼႆႉ ပွင်တူၵ်းတၢင်းၼႂ်းသဵင်ႈသဵင်ႈ ႁဵတ်းၵေႃႈ တင်ႈၼိူဝ်လဵင်ႉပိူၼ်ႈမၼ်းၵေႃႈ တင်ႈထွၵ်ႇ တင်ႈထွၵ်ႇ ယိုၼ်ႈတၢင်းဢွၵ်ႇ ယိုၼ်ႈတၢင်းတူၵ်း ယိုၼ်ႈတၢင်းႁွင်ႇ ယိုၼ်ႈတၢင်းၸၢၼ်း ပၼ်မၼ်းဢဝ်ၼႆႉၼိုင်ႈ ယိုၼ်ႈပၼ်ၵေႃႉ ယိုၼ်ႈပၼ်ၵေႃႉလႄႈ မၼ်းၵေႃႈယူႇႁိမ်းၽႆးႁိမ်းၽိုၼ်းၽႆးၶိုၼ်းၼၼ်ႉလႄႈ ႁိုဝ်ၼႆတူၵ်း ၼႆတူၵ်းၼႃႇ ႁိုဝ်ပၢင်တူၵ်း ပၢင်တူၵ်းဢဝ်မႆႈ မႆႈၵူၼ်းတၢင်းၼိုင်ႈတၢင်းၶိုၼ်းယဝ်ႉ။ မၢင်မၢင်ၵႆႇပေႃးၶၼ်ၼႃႇ ၵမ်းၼႆႉ မၼ်းႁႃလႆႈမိူဝ်း မႄႈသမ်ႉပိၵ်ႉၽၵ်းတူၸေႃးႁေလႄႈ ၼွၼ်းဝႃႈၼႆ ပိၵ်ႉၽၵ်းတူၸေႃးၼွၼ်းၼေႃႈ မၼ်းဢဝ် ပတ်ႉဢဝ်မိူဝ်းတႄႉ ပွင်မႃးမိူဝ်းဢွင်ႇ ပလုပ်ႉ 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 ဝႃႈသိုပ်ႇၵိၼ်ၸေႃႇၸိၼ်မိူဝ်းဝႆႉ မိူဝ်းဢီးၽၵ်းတူၵႅၼ်ႇၵႅၵ်ႈဢဝ်ၼႃႇ မိူဝ်းတိၼ်ႁမ်ႉၽၵ်းတူ တႂ်ႈ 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 ဝႆႉ ၵမ်းၼႆႉ ၶႅပ်ႈၶႅပ်ႈဢွၵ်ႇမႃး ၽုၵ်ႇၵၼ်ဝႆႉ ၵမ်းလႄႈသူ ၵမ်းလႄႈသူ ယႃႇႁႂ်ႈပိၵ်ႉၽၵ်းတူႁဝ်းလႄႈသူ ပေႃးၼၼ်ၵေႃႈ ပေႃးၽူႈမႄႈၽူႈၼၼ်ႉၵေႃႈ ၶဝ်မိူဝ်းဢွင်ႇ လဵဝ် ၽၵ်းတူၼႆႉဢႃႈ။ သူၼၢၼ်းမႃးၼႆႁဝ်းဢိူတ်းဢေႃႈ။ မၼ်းမႃးၸႂ်ႈ။ ႁိုဝ်လႄႈ ဢမ်ႇၸႂ်ႈ။ ၸူႉမႃးၸမ်လူင်းႁူးပႃႈတႅင်းလႄႈ မၼ်းပႆႇတၼ်းလူင်းလႄႈ မႃးဢိုတ်းၽၵ်းတူဝႆႉဝႃႈ။ မႂ်းၵႂႃႇဢဝ်ၵူၼ်းၸၢႆးမႃးၼွၼ်းၼႂ်းႁိူၼ်းၵႂႃႇ။ မႂ်းၵူဝ်ၵဝ်ၶဝ်ႈမႃးဝႆးဝႆးလႄႈ။ ပေႃးၸူႉမႃးဢမ်ႇတၼ်းပူၼ်ႉဝႆႉၼႆ ၵူဝ်ၵဝ်မႃးပေႃႉမႃးႁႅမ်မႃးႁႅမ်ဝႆႉတႄႉ။ မႂ်းလၵ်ႉမႂ်းလႅမ်လူး ၵူဝ်ၵဝ်မႃးႁႅမ်ၸူႉမႂ်းလူး ပေႃးမႂ်းဢိုတ်းၽၵ်းတူတႄႉ ၵဝ်လႆႈမႃးၽႅဝ်ၼႂ်းလူး။ ၸွင်ႇဝႃႈမႂ်းပိၵ်ႉၽၵ်းတူဝႆႉၼႆၼႃႇ။ မႄႈယိင်းလီလူင်ၸိူင်ႉၼႆ ဢိုတ်းၽၵ်းတူႁူးသေပႅတ်ႈၵဝ်ၼႆဢႃႈ။ သုတ်းတီႈပဵၼ်ႁိူၼ်းႁဝ်း ၵဝ်ၵႂႃႇၵဝ်ပႆႇမႃး မႂ်းဢိုတ်းၽၵ်းတူၼႆတႄႉ။ ဢၵျႃႉသူလႆႈၵႅၵ်ႉၵေႃႈၵႅၵ်ႉလူင် မႄႈယိင်းၸိူင်ႉၼႆၼႆ။ ၵူဝ်ၸူႉမႂ်းလွတ်ႈလႄႈ မႂ်းဢိုတ်းဝႆႉၵူၺ်းလူင်။ ပေႃးပဵၼ်ၼၼ်ၵေႃႈ ၵွပ်ႈပိူဝ်ႈဝႃႈ ဝၢၼ်ႈမိူင်းႁဝ်းၼႆႉ ၵူဝ်လၢၼ်ႇၵူဝ်ၸူၼ်ၼေႃႈ ပီႈဢိူၺ်း ပီႈၸူၼ်ႁႃႉ ၸူၼ် ပိူၼ်ႈမႃးၸူၼ်မႂ်းၼၼ်ႉယူႇ။ မႂ်းၵူဝ်ၵဝ်မႃးႁႅမ်ၸူႉမႂ်းၼၼ်ႉလႄႈ မႂ်းဢိုတ်းၽၵ်းတူလႆႈၼင်ႇ ၵူဝ်ၵဝ်ၸဵဝ်းၶဝ်ႈၼႂ်းႁိူၼ်းလႄႈ။ ဢဝ်သူဝႃႈလႃႈ ၵေႃႈၼၼ်ၵေႃႈ ၼႅင်ႈၶမ်းၽုၵ်ႈ ၵေႃႈမႆႈသင်ႇပၢၼ်ႇၸဝ်ႈၼၼ်ႉၵေႃႈထႅင်ႈ ၵႂႃႇၵိၼ်ၶဝ်ႈဝၼ်းၼၼ်ႉ ဢမ်ႇလႆႈ ၵိၼ်ၶဝ်ႈဝၼ်းၵၼ်ၼၼ်ႉၵေႃႈ ၵိၼ်ၶဝ်ႈဝၼ်းၵၼ် ၵိၼ်ၶဝ်ႈၶမ်ႈၵေႃႈ ၵိၼ်ၶဝ်ႈၶမ်ႈၵၼ်ၼၼ်ႉၼႃႇ။ ၼွၼ်း ပိူၼ်ႈတၢင်းဝၼ်းၵၢင်ဝၼ်းၵေႃႈ တူၵ်းမႃး ပိူၼ်ႈမိူဝ်းတၢၼ်ႇမိူဝ်းလႂ်မိူဝ်းၵေႃႈ ပိူၼ်ႈတူၵ်းတၢင်းၼွၵ်ႈမၼ်း သင်ၵမ်းလႆႈ ၵႆႇၵေႃႈ တႄႉၶႃႈၼႃႇ ဢိင်ၵေႃႈ ဢိုတ်းတႄႉၵမ်းလႆႈ မၼ်းၵေႃႈ ပလုၵ်ႉ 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 ၶိုၼ်ႈမႃးတႄႉၵမ်းလႆႈ ၼႆႉ ဢိုတ်းဢဝ်ၽၵ်းတူ မၼ်းၵေႃႈ ထၢင်ႇပိူၼ်ႈဢိုတ်းဝႆႉ ၸိူင်ႉၶမ်ႈဝႃးၼႃႇ ၵမ်းလႆႈ မၼ်းၵေႃႈ သွၵ်ႈတိၼ်ၵေႃႈ ဢမ်ႇထွတ်ႇ ပေႃးမႃးၽႅဝ်ႁိမ်းပႅၼ်တွမ်ၵေႃႈ ၶွတ်ႇဢိင်ၶွတ်ႇႁႅင်းတိၼ် ႁႂ်ႈၽၵ်းတူဢဝ်ဝႆႉ ဢၼ်ႁိုင်လဵဝ်ၼၼ်ႉၼႃႇ။ မၼ်းၵေႃႈ တင်းၽၵ်းတူ တင်းမၼ်း ၶိတ်းတၢင်ႇတူႈ ၸဝ်ႈဝႃႈၼိူဝ်ၵေႃႈ တူၺ်းဝႃႈၵမ်းၼႆႉ ၵႂႃႇလူင်းပူၵ်းၶႃ ၵႂႃႇငၢၵ်ႇ ၵႂႃႇႁိူၼ်းၼႆႉယိုင်ႈ မဵဝ်းတႆႈၽႆးဢွၵ်ႇမႃးၵမ်းၼႆႉ ဢီႈသင်ဢႃႈသူ ၼႆဝႃႈ ၵႅၵ်ႉၵႂႃႇၵႅၵ်ႉ ပႆႇယိုင်ႈမဵဝ်းၼႆႉ။ ၵူၼ်းၸၢႆးၶဝ်ႈမိူဝ်ႈလႂ်ၶဝ်ႈ ၵူၼ်းၸၢႆးဢွၵ်ႇမိူဝ်ႈလႂ်ဢွၵ်ႇ ၽၵ်းတူႁူးႁိူၼ်းၼႃႇ ပေႃးဢိုတ်းဝႆႉၼႆဢႃႈ။ မႄႈယိင်းႁဵင်ၵႅၵ်ႉပႅတ်ႈလၢႆလွင်ႈၸိူင်ႉၼႆဢႃႈ။ ၵူၼ်းၸၢႆးၶႂ်ႈၶဝ်ႈမိူဝ်ႈလႂ်ၶဝ်ႈလႆႈၵေႃႈလႆႈ ၶႂ်ႈဢွၵ်ႇမိူဝ်ႈဢွၵ်ႇမိူဝ်ႈလႂ်ၼႆ ၸွင်ႇၸူၼ်ၽၵ်းတူႁူးသေ သင်ၸိူဝ်းၼႆႉ တူၺ်းမႃးတႄႉၽႆးတူၺ်းၵဝ် ၵေႃႈယူႇဝႃႈမၼ်းဢိုတ်းဝႆႉၼႃႇ ၵဝ်မႃးဢီးတူၺ်း ၵဝ်ပေႃးလူမ်ႉၼႆ။ ပီႈသၢင်ႇ ပီႈသၢင်ႇ ၼွၼ်းၵႃႈ သူၼွၼ်းၼႆႉၵွၼ်ႇၼႃႇ သူ သူၼွၼ်းၼႆႉၵွၼ်ႇ သူၼွၼ်းၼႆႉၵွၼ်ႇ ၼွၼ်းႁိုဝ် ၼွၼ်းႁိုဝ်လႃႇ တူဝ်ၸႂ်ၵေႃႈ ၼင်ႈတင်းၶိုၼ်းႁိုဝ်။ ၶႂ်ႈၵူၼ်းၸၢႆးၶဝ်ႈမႃးႁႃမၼ်းလႄႈ တေႃႈလႄႈ မိူဝ်ႈၽၵ်းတူၼႆႉ ဢမ်ႇၸႂ်ႈ ၵမ်းၼႆႉ ၽိူဝ်ႇမိူင်းလႅင်းမႃး တေငၢၼ်းငၢၼ်း မေးၵေႃႈမႃးယဵပ်ႉၶူဝ်းမေးၼႆႉ မႃးၼေႃႈ ၸီႉပိူၼ်ႈ။ မေးမၼ်းၵေႃႈဝူၼ်ႉဢဝ်ၼေႃႈ ဢေႃႈ ၵဝ်ဢဝ်ၽူဝ်ၼႆႉ ပႃးလွႆႉၵဝ်ႁွႆး။